မိူဝ်ႈၼႆႉ ႁဝ်းမႃးႁဵၼ်းႁူႉတူၺ်းလွင်ႈ ၸိူၵ်ႈဝတ်ႉ ဢမ်ႇၼၼ် ထဵပ်ႈယၢဝ်း ဢမ်ႇၼၼ် တႃႇလမဵတ်ႉ ဢၼ်ပိူၼ်ႈႁွင်ႉၵၼ်ၼႆႉၶႃႈၼေႃႈ။ ႁဝ်းတေႁဵတ်းၵေႃႇသၢင်ႈၼႆႉ ပေႃးႁဝ်းဢမ်ႇႁူႉၼႆ ႁဝ်းဢမ်ႇၸၢင်ႈႁဵတ်းၶႃႈၼေႃႈ။ ဢၼ်ၼႆႉၶႃႈတေမႃးၼႄ ၶႃႈဢမ်ႇၸၢင်ႈၼႄလႆႈသုၼ်မၼ်းၶႃႈၼေႃႈ ယွၼ်ႉပိူဝ်ႈဝႃႈမၼ်းပုတ်း။ ႁဝ်းမႃးၼပ်ႉတႄႇဢဝ်တီႈ 10 ၼႆႉ တီႈ 10 ၼႆႉၵႂႃႇ။ 10 ၼႆႉႁွင်ႉဝႃႈ 10 တႄႇဢဝ် 0 မႃးထိုင်ၵႃႈၼႆႉ ၼႆႉပဵၼ် 10 သဵၼ်ႇ။ 10 သဵၼ်ႇ ၼႂ်း 10 သဵၼ်ႇ ဢေႃႈ မႅၼ်ႈၼေႃႈ 10 သဵၼ်ႇ။ ဢၼ်ၼႆႉႁွင်ႉဝႃႈ 20 သဵၼ်ႇ။ ၼႂ်း 10 သဵၼ်ႇၼႆႉ မၼ်းတေမီးဝွင်ႈ ဢၼ်ပဵၼ် 1 သဵၼ်ႇ 1 သဵၼ်ႇၼႆႉ ယူႇ 10 ဝွင်ႈ မီးယူႇ 10 ဝွင်ႈ။ ဢၼ်ၼႆႉၶဝ်ဢဝ်ထဵပ်ႈယၢဝ်းမႃးၼႄၼေႃႈ။ ၼႂ်း 10 ဝွင်ႈၼႆႉ ပေႃးမၼ်းထိုင် 5 ဝွင်ႈၼႆႉ မၼ်းႁွင်ႉဝႃႈ 5 သဵၼ်ႇၼႆႉ မၼ်းတေမီးလုၵ်ႈသွၼ်ၸီႉဝႆႉ ဢၼ်ၵႃႈၼႆႉပဵၼ်ၵၢင်မၼ်း။ ၼႂ်း 10 သဵၼ်ႇ ဢမ်ႇၼၼ် ၼႂ်းမၢႆ 10 မၢႆ 20 ၸိူဝ်းၼႆႉ တီႈလႂ် သဵၼ်ႈလႂ်ပဵၼ်ဢၼ်သဵၼ်ႈ မွၵ်ႇဝႃႈပဵၼ် 20 မၼ်းၼႆ ႁဝ်းတေမႃးတူၺ်းသဵၼ်ႈၵၢင်ၼႆႉ သဵၼ်ႈဢၼ်တတ်းလူင်းမႃးၼႂ်းၵၢင်ၼႆႉ ပဵၼ်တီႈတိုၵ်းမၼ်း 20။ ဢၼ်ၼႆႉလၢတ်ႈၼႄပိူင်တႅၵ်ႈ။ ၼႂ်း 1 သဵၼ်ႈၼႆႉ သမ်ႉတေမီး 10 ၶိတ်ႇ၊ 1 ၶိတ်ႇၼႆႉ ႁွင်ႉ 1 မိၼ်း၊ 10 မိၼ်း ႁွင်ႉ 1 သဵၼ်ႈ၊ 10 သဵၼ်ႈၵေႃႈ ႁွင်ႉ 10 သဵၼ်ႈၼႃႇၼေႃႈ။ ၵမ်းမႃး ႁဝ်းၶိုၼ်းမႃးတူၺ်း ၶိုၼ်းတၢင်းလင် မၼ်းတေပဵၼ်ၼိဝ်ႉ ၶႃႈ မၼ်းတေပဵၼ်ၼိဝ်ႉ မၼ်းပေႃးႁၼ်လီၼေႃႈ။ ဢၼ်ပိူၼ်ႈႁွင်ႉ မႆႉၼႃႈသၢမ် မႆႉၼႃႈ 10 မႆႉၼႃႈပႅတ်ႇ ၸိူဝ်းၼႆႉ မၼ်းတေႁွင်ႉပဵၼ်ၼိဝ်ႉတၢင်းလင်ၼႆႉၶႃႈ။ ပေႃးပဵၼ်မႆႉ တေႁွင်ႉပဵၼ်ၼိဝ်ႉ၊ ပေႃးပဵၼ်လဵၵ်း တေႁွင်ႉပဵၼ်မိၼ်း ၶႃႈၼေႃႈ။ ပေႃးပဵၼ်ၼႂ်းပႅပ်ႇ သမ်ႉတေႁွင်ႉပဵၼ်သဵၼ်ႈ ႁဵတ်းၼႆ။ ပေႃးဝႃႈ မႆႉၼႃႈပႅတ်ႇၼႆၼႆႉ မၼ်းတေမီး မႆႉၼႃႈပႅတ်ႇၼႆႉ မၼ်းတေမီးတႃႇသိုဝ်ႈမၢႆ 20 ၶႃႈၼႃႇ၊ 20 သဵၼ်ႈ ၼႆႉ တူၺ်းၶႃႈ မီးတီႈမၢႆ 20။ ပွင်ႇဝႃႈ မႆႉၼႃႈပႅတ်ႇၼႆႉ မၼ်းမီးတၢင်းၵႂၢင်ႈ 20 သဵၼ်ႈ၊ ပေႃးမႆႉၼႃႈ 10 တေမီး 25 သဵၼ်ႈၶႃႈ။ ပေႃးမၢႆ 10 ၼိဝ်ႉၵၼ်ၼႆႉ မၼ်းတေမီးတႃႇသိုဝ်ႈတီႈ 25 သဵၼ်ႈ ၼႆႉ တူၺ်းၶႃႈ မီးတီႈ 25 သဵၼ်ႈ ပွင်ႇဝႃႈ မႆႉ 25။ မႆႉၼႃႈသၢမ်ၼႆႉ ပွင်ႇဝႃႈမီး 3 ၼိဝ်ႉ၊ 3 ၼိဝ်ႉၼႆႉ မီးတီႈ 7 သဵၼ်ႈၵိုင်ႇ။ မၢႆသၢမ်ၶႃႈ မၼ်းပုတ်းပႅတ်ႈတီႈၼႆႈၶႃႈၼေႃႈ၊ မၼ်းမီးတီႈ 7 သဵၼ်ႈၵိုင်ႇၼႃႇ။ ၼႆႉ ဢၼ်ၼႆႉပဵၼ်မၢႆ